ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ တီႈလီယူႇလႄႈဢမ်ႇလီယူႇ ႁေႃးဝႆႉမိူဝ်ႈလိူၼ် 8 ပထမ လွင်ႈ 9 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ ပီၶရိတ်ႉ ဝၼ်းၸၼ် တီႈ 13 လိူၼ်ၸုၼ်ႇလၢႆႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉ ၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမတြႃးၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵၼ် ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ ၵႃႈတီႈ ၶၼ်ႇထႃႇႁႃႈပိူင် တီႈၺႅပ်ႈၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇၼႆ ၼူပ်ႉလူင်းတီႈပိုၼ်ႉယဝ်ႉၵေႃႈ ဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဢမ်ႇႁူႉသေလႄႈ တၢင်းၵၢၼ်လူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်ႇမတြႃးၼႆႉၼႆ ဢွၼ်တၢင်းသုတ်းၼႆၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတသၽေႃးလႆႈ။ ဢွၼ်တၢင်းၼႆႉ ဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ တူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်းၼႆႉ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇ ဢွၵ်ႇတၢႆ ၶဝ်ႈပဵၼ် ဢွၵ်ႇလူႉ ပွင်းၵိူတ်ႇ ဝႅပ်ႈတၢႆၼႆႉ တေလႆႈဢဝ် ၺၢၼ်ႇသမ်ႇမႃႇတိတ်ႉထိ ဢၼ်ၼၼ်ႉ ၸိုဝ်ႈၸႂ်ႈမၢၼ်ႇမႅၼ်ႈ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉၼၼ်ႉ ၸိုဝ်ႈၸႂ်ႈမၢၼ်ႇမႅၼ်ႈ။ ပေႃးဝႃႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ပေႃးၵမ်းႁဝ်းဝႃႈ ႁဝ်းယုၵ်ႉၶၼ်ႇထႃႇ တီႈမၼ်းပေႃႇၶိုၼ်ႈတီႈ တင်ႈတႄႇၸိၵ်းႁူဝ်တေႃႇပၢႆတိၼ် ဢၼ်မၼ်းႁၼ်ငၢႆႈ ဢၼ်မၼ်းႁၼ်ၽႂ်း ဢၼ်မၼ်းႁၼ်ဝႆးဝႆးလႆႈယူႇၼၼ်ႉၼႆႉ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ တင်ႈတႄႇၸႃႇတိၵိူတ်ႇၶိုၼ်ႈမႃး ၼႂ်းၶၢဝ်းတၢင်းတွင်ႉမႄႈ တင်ႈတႄႇဝၼ်းၼၼ်ႉ တေႃႇထိုင်ဝၼ်းမိူဝ်ႈလဵဝ် မိူဝ်ႈႁဝ်းၵႂႃႇ ႁဝ်းယၢင်ႈ ႁဝ်းပႆ ႁဝ်းၵိၼ် ႁဝ်းၵဵဝ်ႇ ႁဝ်းၶီႈ ႁဝ်းယဵဝ်ႈ ႁဝ်းဢုပ်ႇ ႁဝ်းလၢတ်ႈ ႁဝ်းၸႃယူႇ ႁဝ်းၵိၼ်ယူႇ လႄႈသင် ၵေႃႈမၼ်းတိုၼ်းႁဵတ်းၵၢၼ်ယူႇသေႇသေႇ ၵူၺ်းၵႃႈ ႁဝ်းဢမ်ႇတၼ်းတူၺ်းမၼ်းၵူၺ်းၵႃႈ။ ၼႆႉ ၸင်ႇတေဝႃႈ မၼ်းႁၼ်ၽႂ်းႁၼ်ငၢႆႈၼႃႇ။ ဢမ်ႇၸႂ်ႈဝႃႈ ႁႂ်ႈတိတ်းလူမ်းၼႆ တူၺ်းလူမ်းယူႇတိၵ်းတိၵ်း တူၺ်းလူမ်းၶဝ်ႈဢွၵ်ႇတိၵ်းတိၵ်းတႄႉ ဢမ်ႇၸႂ်ႈၼင်ႇၵဝ်ႇ။ ႁၼ်သၽေႃးတီႈဢၼ်မၼ်း လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ပိၼ်ႇပုၼ်ႇလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ဢမ်ႇၵိုတ်းဢမ်ႇလိုဝ်ႈ ဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းၵေႃႈႁဵတ်းၵၢၼ်မၼ်း ၼႃႇ။ မၢင်ၽဝ်ႇမၢင်ပွၵ်ႈၵေႃႈ ၶဝ်ႈတိုၼ်ႈဢွၵ်ႇတိုၼ်ႈ ၶဝ်ႈၵၢင်ဢွၵ်ႇၵၢင် ၶဝ်ႈလိုၵ်ႉဢွၵ်ႇလိုၵ်ႉ။ သၽေႃးလူမ်းထူၺ်ႈၸႂ်ၼၼ်ႉ ပေႃးယၵ်ႉတူၺ်းၼၼ်ႉ ပေႃးဝႃႈၶၢဝ်းယၢမ်း သၽႃႇဝ ရႃႇတီႇဢုတု သၽႃႇဝၼႆႉ မၼ်း ႁွင်ႉဝႃႈ မၼ်းသၢင်ႇထုၵ်ႇ မၼ်းမႆႈပူၼ်ႉ မၼ်းၵတ်းပူၼ်ႉ ၼႆၵေႃႈ လူမ်းထူၺ်ႈၸႂ် ႁွင်ႉဝႃႈ ဢွၵ်ႉသီႇၸႅၼ်ႇၼႆႉ။ ဢွၵ်ႉသီႇၸႅၼ်ႇၼႆႉ ၵပ်းၵၢႆႇလူၺ်ႈ ၼမ်ႉ ႁိၼ် လိၼ် ၽႃ မၼ်းၸႅတ်ႈၸၢင်ႇ မၼ်းမီးယၢင်ႇတီႈမႃး ပဵၼ်ၵွင်ႈပဵၼ်သၢၼ်ၼၼ်ႉၼႆၵေႃႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉၼႆၵေႃႈ မၼ်းထၢင်ႇႁၢင်ႈ ထူၺ်ႈၸႂ်ၶဝ်ႈယၢဝ်းယၢဝ်းလႆႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်းလႆႈၼႃႇ။ ပေႃးဝႃႈမၼ်းၵႂႃႇထူပ်းၺႃးတီႈ ဢၼ်မၼ်းမႆႈပူၼ်ႉ မၼ်းၵတ်းပူၼ်ႉ ၼႆၵေႃႈ မၼ်းႁဵတ်းႁႂ်ႈႁဝ်း ပဵၼ်ဝတ်းပဵၼ်ဢႆလႄႈသင် ႁဵတ်းႁႂ်ႈႁဝ်း ထူၺ်ႈၸႂ်ယၢပ်ႇ ထူၺ်ႈၸႂ်ဢွၵ်ႇယၢပ်ႇ ထူၺ်ႈၸႂ်ၶဝ်ႈယၢပ်ႇၼၼ်ႉလႄႈသင် ၼၼ်ႉၵေႃႈ ပိူဝ်ႈဝႃႈ ဢၼ်မၼ်းတိုၼ်ႈတိုၼ်ႈၼၼ်ႉၼႆႉၵေႃႈ ပိူဝ်ႈဝႃႈမၼ်းလႆႈဢၢႆ တီႈမၼ်းပေႃႇၵဝ်ႇၵိူတ်ႇၶိုၼ်ႈမႃးၼၼ်ႉ မၼ်းၸၢင်ႈႁဵတ်းႁႂ်ႈထူၺ်ႈၸႂ်ၶဝ်ႈလႆႈလိုၵ်ႉလိုၵ်ႉ ၵေႃႈပိူဝ်ႈဝႃႈမၼ်းမီးဢီႈသင်ၶွင်ႈၶမ်ဝႆႉတၢင်းၼႂ်းမၼ်းလႄႈ မၼ်းၸင်ႇလႆႈႁဵတ်းႁႂ်ႈ လူမ်းထူၺ်ႈၸႂ်ၶဝ်ႈဢွၵ်ႇၼၼ်ႉ မၼ်းတိုၼ်ႈ။ မိူဝ်ႈဢၼ်ႁဝ်းဢမ်ႇတၼ်းႁူႉတူဝ်ၼႆႉ မၼ်းယူႇၵၢင်ၵၢင်ၼၼ်ႉ။ ပေႃးႁဝ်းယၵ်ႉတူၺ်း ပေႃးတၼ်းႁူႉတူဝ်ၼႆၵေႃႈ ၵမ်းၼိုင်ႈၵူၺ်းၼႆၵေႃႈ ပေႃးဝႃႈလႆႈသႅဝ် လႆႈၵိၼ်ႇ လႆႈဢၢႆသင်မႃးၼႆ မၼ်းထုၵ်ႇၼႃႇ ႁူးလင်ၼႆၵေႃႈ မၼ်းၵေႃႈၸၢင်ႈႁဵတ်းႁႂ်ႈႁဝ်း ပဵၼ်ဝတ်းပဵၼ်ဢႆ ႁဵတ်းႁႂ်ႈႁဝ်းထူၺ်ႈၸႂ်ယၢပ်ႇၼၼ်ႉ ၼၼ်ႉႁွင်ႉဝႃႈ တိုၼ်ႈတိုၼ်ႈ ၶဝ်ႈတိုၼ်ႈတိုၼ်ႈ ဢွၵ်ႇတိုၼ်ႈတိုၼ်ႈ ၼႆႉ ၵပ်းၵၢႆႇလူၺ်ႈ သၽႃႇဝၽိင်ႈထုင်း တီႈ တၢမ်သၽႃႇဝ ရႃႇတီႇဢုတုၼႆႉ တၢမ်သၽႃႇဝ ၼမ်ႉလိၼ်ႁိၼ်ၽႃ တီႈထၢတ်ႈလိၼ်ၼမ်ႉလူမ်းၾႆး တီႈဢၼ်မၼ်းပဵၼ် တီႈမၼ်းမီးၵွင်ႈၼႆႉၵေႃႈ မၼ်းၸင်ႇႁဵတ်းႁႂ်ႈႁဝ်း ႁၢႆၸႂ်ၶဝ်ႈငၢႆႈ ႁၢႆၸႂ်ဢွၵ်ႇငၢႆႈ ၸႂ်ၵေႃႈသိူဝ်းသႃႇ တူဝ်ၵေႃႈသိူဝ်းသႃႇ ၸင်ႇလႆႈဝႃႈ ပုၼ်ႈတႃႇဢၼ်ၵူၼ်းၶႂ်ႈဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ပုၼ်ႈတႃႇၵူၼ်းဢၼ်ၶႂ်ႈဢႃႇယုဢသၢၵ်ႈယိုၼ်းယၢဝ်း ယဝ်ႉၵေႃႈ ႁႃတြႃးလႆႈ လွတ်ႈလွတ်ႈလႅဝ်းလႅဝ်းၼၼ်ႉၼႆႉ မၼ်းထုၵ်ႇလီယူႇၼႂ်းၵၢင်ၵႄႈၵူၼ်းၼမ် ထုၵ်ႇလီယူႇတီႈဢၼ်ဝၢၼ်ႈမိူင်းၶိုၼ်ႈယႂ်ႇပူၼ်ႉ လူတ်ႉလႃး လူတ်ႉၼမ် ၵႃးၼမ် ၵူၼ်းသုၵ်ႉသၵ်ႉၼမ် ၼႆႉ မၼ်းၸၢင်ႈႁဵတ်းႁႂ်ႈၸႂ်ႁဝ်းသုၵ်ႉသၵ်ႉ တူဝ်ႁဝ်းသုၵ်ႉသၵ်ႉ။ ပေႃးၸႂ်မၼ်းဢမ်ႇလီၼႆၵေႃႈ တူဝ်ၵေႃႈ ၸႂ်ဢမ်ႇလီဢမ်ႇသႃႇၼႆၵေႃႈ တၢင်းဢုပ်ႇတၢင်းလၢတ်ႈတၢင်းၸႃၼၼ်ႉၵေႃႈ မၼ်းဢမ်ႇလီဢမ်ႇသႃႇၸွမ်း တူဝ်ၼၼ်ႉၵေႃႈ ပိူင်ႈၵႂႃႇၸွမ်း။ ၼႆႉၵေႃႈ ပိူဝ်ႈဝႃႈ တီႈယူႇတီႈသဝ်းၼႆႉၵေႃႈ ပဵၼ်တီႈဢၼ်လမ်ႇလွင်ႈၼင်ႇၵဝ်ႇ။ မိူၼ်ၼင်ႇ မုၼ်ၶမ်းၽြႃးပဵၼ်ၸဝ်ႈၵေႃႈ မၵ်းမၼ်ႈဝႆႉယူႇဝႃႈ ယႃႇပေယူႇၸမ်ႁိူၼ်း ၸမ်ဝၢၼ်ႈပူၼ်ႉတီႈ တီႈၵႄႇသုတ်းမၼ်းၼႆႉ ႁႂ်ႈယူႇႁၢင်ႇမွၵ်ႈ 500 သွၵ်ႇ ၵေႃႈလီၼႆႉ။ ပေႃးယူႇၸမ်ပူၼ်ႉၵေႃႈ မီးဝႃႈၵၢၼ်ၼႂ်းဝၢၼ်ႈၼႂ်းၶူင်ႇတႄႉၵေႃႈ မၼ်းမီးၵူႈၸိူဝ်ႉၵူႈလွင်ႈၼႃႇ။ ပေႃးဝႃႈ ၵႃႈပၢၼ်မိူဝ်ႈလဵဝ်တႄႉ မၼ်းပဵၼ်သဵင်လူတ်ႉ သဵင်ၵႃး သဵင်ၽဵင်း သဵင်ၵႂၢမ်းၼႆႉ မၼ်းမီးၼမ်။ ပေႃးဝႃႈ ၵႃႈပၢၼ်မိူဝ်ႈၽြႃးပဵၼ်ၸဝ်ႈတႄႉၵေႃႈ သဵင်လူတ်ႉ သဵင်မႃႉ သဵင်လုၵ်ႈဢွၼ်ႇ သဵင်ၵူၼ်းဢုပ်ႇၵူၼ်းလၢတ်ႈ သူၼ်သဵင်ၵိၼ်လဝ်ႈၵိၼ်သင်ၵၼ်ၸိူဝ်းၼႆႉ မၼ်းတေတုမ်ႉတိူဝ်ႉၼႂ်းၵၢၼ်ၵျၢင်ႉၵမ်တိူဝ်းတြႃးၼၼ်ႉၼႃႇ။ ယူႇလႄႈ ၽြႃးပဵၼ်ၸဝ်ႈၸင်ႇလႆႈ မွၵ်ႇဝႃႈ ပုၼ်ႈတႃႇတႃႇတေ ၶဝ်ႈၸၢၼ်ႇသမႃႇပတ်ႉၼၼ်ႉလႄႈသင် ၶဝ်ႈၼိရေႃးထသမႃႇပတ်ႉၼၼ်ႉလႄႈသင် ဢမ်ႇၼၼ်ၵေႃႈ ၵျၢင်ႉတြႃးယူႇၼၼ်ႉလႄႈသင် ၼႆ တေလႆႈႁႃတီႈဢၼ်သၢင်ႇထုၵ်ႇ ဢမ်ႇၵႆႁိူၼ်းဝၢၼ်ႈပူၼ်ႉ ပေႃးၵႆပူၼ်ႉၼႃႇၼႆၵေႃႈ ၵႂႃႇတုင်းသွမ်းၵေႃႈ ႁႃလဵင်ႉတွင်ႉၵေႃႈ မၼ်းယၢပ်ႇၼၼ်ႉၼႃႇ ပေႃးၵႆပူၼ်ႉ ပေႃးၸမ်ပူၼ်ႉၵေႃႈ သမ်ႉဢူၼ်မေႃးၼၼ်ႉၼႃႇ ဢမ်ႇမီး ဢမ်ႇမႆႈပူၼ်ႉတီႈၼႆႉ ဢမ်ႇၵတ်းပူၼ်ႉတီႈၼႆႉ မႅင်းယုင်းဢမ်ႇလိူင်ႇ မူတ်ႉၸိူဝ်းၼႆႉဢမ်ႇလိူင်ႇ ဢၼ်တီႈမီးငူးပဵၼ်ၽိတ်ႉပဵၼ်သင်ၸိူဝ်းၼႆႉ တူဝ်ဢၼ်မီးၵွင်ႉမီးသင်ၵေႃႈ ဢမ်ႇမီးၼႆႉ ဢၼ်ၼၼ်ႉၼႃႇ ပေႃးမၼ်းယူႇတီႈသထၢၼ်တီႈ လွၵ်း ဢွင်ႈတီႈမၼ်းသၢင်ႇထုၵ်ႇၼႆၵေႃႈ ၸႂ်ႁဝ်းၵေႃႈသႃႇ တူဝ်ႁဝ်းၵေႃႈသႃႇၼၼ်ႉၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈၵေႃႈဝႃႈဝႆႉၼႂ်းပုတ်ႉထဝႃႇၸႃႇ ၼႂ်းၵႂၢမ်းသင်ႇသွၼ်ၽြႃးပဵၼ်ၸဝ်ႈ လွၼ်ႉလွၼ်ႉၼၼ်ႉၵေႃႈဝႃႈဝႆႉယူႇၼႃႇ တေလႆႈႁႃၸိူင်ႉၼင်ႇၼၼ် တီႈသၢင်ႇထုၵ်ႇ ယဝ်ႉၵေႃႈ ပုၼ်ႈတႃႇဢၼ်ႁဝ်းတေသွပ်ႇထၢမ် ဢႃႇရူမ်ႇႁဝ်းၼႆႉ ၸႅတ်ႈတြႃးႁဝ်းၼႆႉၵေႃႈ တေလႆႈမီးၼၼ်ႉၼႃႇ။ ပုၼ်ႈတႃႇႁဝ်းမီးယၢင်ႇၶွင်ၶမ်ၸႂ်မႃးၼႆႉ ပေႃးႁဝ်းမိူဝ်ႈယင်းတိုၵ်ႉၵျၢင်ႉၵမ်တြႃးၼၼ်ႉၼႆႉ ဢမ်ႇၸႂ်ႈဝႃႈယူႇၼႂ်းထိူၼ်ႇၼႂ်းပႃႇလႄႈ မၼ်းတေလီၵႂႃႇသဵင်ႈသဵင်ႈၵေႃႈ ဢမ်ႇဝႃႈၼင်ႇၵဝ်ႇ။ ယူႇတီႈဢၼ်ၵတ်းယဵၼ်သီႇဝႆႉၼႆလႄႈ တေလီၵႂႃႇၵူႈၸိူဝ်ႉၵူႈလွင်ႈတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းမိူဝ်ႈမီးတၢင်းၶွင်ၶမ်ၸႂ်မႃးၼႆႉ ၵၢၼ်ဢၼ်ႁဝ်းတေႁဵတ်းၵျၢင်ႉတိုဝ်းၵမ်တြႃးၼၼ်ႉၼႆႉ ပေႃးႁဝ်းဢမ်ႇမီးတီႈတွင်ႈထၢမ် ႁဝ်းဢမ်ႇမီးသြႃႇသုမႃး တႃႇတေထၢမ် ၸီႉၼႄသဵၼ်ႈတၢင်းႁဝ်းၼႆၵေႃႈ ႁဝ်းလႃႈလီႁဵတ်းၵႂႃႇၼႆၵေႃႈ မၼ်းၸင်ႇၵႂၢင် မၼ်းၸင်ႇယွင်ႇပႅတ်ႈၼင်ႇၵဝ်ႇ။ ၸွင်ႇတေဝႃႈ ၽြႃးပဵၼ်ၸဝ်ႈၵေႃႈဝႃႈဝႆႉတႅတ်ႈတႅတ်ႈၼႅၼ်ႈလႅဝ်ယဝ်ႉ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်ၼႆႉ ပေႃးဝႃႈမၼ်းသၢင်ႇထုၵ်ႇတီႈ မၼ်းၵေႃႈသၢင်ႇထုၵ်ႇ ၵၢၼ်လဵင်ႉတွင်ႉလဵင်ႉသႆႈၼၼ်ႉၵေႃႈ မိူၼ်ဢူၵ်းမိူၼ်ၸႂ်။ မိူၼ်ၼင်ႇဝႃႈ ႁဝ်းယူႇတီႈလႂ်သေဢမ်ႇဝႃႈ မၼ်းမီးဝႆႉသီႇမဵဝ်း။ ၼိုင်ႈ ပေႃးယူႇၵေႃႈယူႇယၢပ်ႇ ႁႃလဵင်ႉတွင်ႉလဵင်ႉသႆႈ တႃႇတေ တီႈယူႇတီႈသဝ်း တႃႇတေလဵင်ႉဢႃႇယုဢသၢၵ်ႈသၢႆၸႂ်ႁဝ်းၼၼ်ႉၵေႃႈ ယၢပ်ႇၽိုတ်ႇၶၢၼ်ၸႂ် မိူၼ်ဢူၵ်းမိူၼ်ၸႂ် ၵိၼ်ၵေႃႈဢမ်ႇပေႃး ၸိူင်ႉၼႆ ယဝ်ႉၵေႃႈ ၸႂ်ၵေႃႈသမ်ႉသုၵ်ႉသၵ်ႉ ၼင်ႈတြႃးၵေႃႈ ၸႂ်ဢမ်ႇသငူပ်း ၸႂ်ဢမ်ႇၼိမ်လႆႈ ၸႂ်သုၵ်ႉသၵ်ႉ လွင်ႈၵိၼ်ၵေႃႈယၢပ်ႇ ၼင်ႈတြႃးၵေႃႈ ဢမ်ႇႁဵတ်းႁႂ်ႈၸႂ်သငူပ်း ဢမ်ႇႁဵတ်းႁႂ်ႈမီးပိင်ႇၺႃႇ တၢင်းႁူႉၽႄႈတိုၼ်းၵႂႃႇ ယၢင်ႇမူတ်ႉ ယၢင်ႇၸိူဝ်းၼႆႉၵေႃႈလိူင်ႇ မႅင်းၵေႃႈလိူင်ႇ မီးပိတ်ႉမီးၵွင်ႉၵေႃႈၼမ်။ မၼ်းၶႂ်ႈယူႇၸိူင်ႉၵေႃႈယဝ်ႉ ယၢင်ႇၶႂ်ႈပျေႃႇ မိူၼ်ၼင်ႇဝႃႈ မၼ်းၶႂ်ႈၵတ်းယဵၼ်သီႇဝႆႉသေတႃႉၼႆၵေႃႈ ဢမ်ႇထုၵ်ႇလီယူႇ ထုၵ်ႇလီပၢႆႈဢွၵ်ႇဝႆးဝႆးၵမ်းလဵဝ်ဝႃႈ ပေႃးၺႃးတီႈဢွင်ႈတီႈပဵၼ်ၸိူင်ႉၼၼ်ၼႃႇ။ ၼၼ်ႉၼႆၼိုင်ႈ။ ၵေႃႈၼႆသွင်မႃးၼႆႉ ပေႃးဝႃႈတီႈယူႇတီႈၼၼ်ႉၵေႃႈ ယၢပ်ႇၽိုတ်ႇဝႆႉယူႇ လွင်ႈတီႈယူႇ လွင်ႈၵိၼ် လွင်ႈသဝ်းၼၼ်ႉၼႆၵေႃႈ တေႃႇတႄႉၵုမ်ႇၵိၼ်ၵႂႃႇၵူၺ်းၼင်ႇၵဝ်ႇ တေဝႃႈဢိုပ်းၵေႃႈဢမ်ႇဢိုပ်း ၵေႃႈတေႃႇတႄႉပေႃးၵိၼ်ၵႂႃႇ တေႃႇတႄႉလဵင်ႉဢႃႇယုဢသၢၵ်ႈသၢႆၸႂ်ၵႂႃႇ။ ၵူၺ်းၵႃႈ လၢႆးၸၢင်ႈ လၢႆးၵၢၼ်ၵျၢင်ႉတြႃးၼၼ်ႉၼႆႉ သမ်ႉတူဝ်းတွၼ်းၶိုၼ်ႈ မီးပိင်ႇၺႃႇတၢင်းႁူႉၼမ် ႁဵတ်းႁႂ်ႈၸႂ်ႁဝ်းၼိမ်လႆႈ ဢၼ်ၼၼ်ႉႁႂ်ႈႁဝ်းယိူၼ်ႉဢဝ် ႁႂ်ႈႁဝ်းဢူတ်းဢဝ် ယႃႇပေပၢႆႈဝႃႈ။ ၵွပ်ႈပိူဝ်ႈဝႃႈ ႁဝ်းမႃးၼႆႉ ၸႂ်ႈဝႃႈလူဝ်ႇမႃးယူႇ ယူႇမူၼ်ႈၵိၼ်ပျေႃႇ ယူႇသိူဝ်းသႃႇ ၸႂ်ႈ။ ၵွပ်ႈပိူဝ်ႈဝႃႈ တၢင်းယိူင်းဢၢၼ်းၼၼ်ႉ ယိူင်းဢၢၼ်းတႃႇတေႁဵတ်းႁႂ်ႈႁဝ်းဢွၵ်ႇမူၼ်ႉပူၼ်ႉလွတ်ႈ မၼ်းဢမ်ႇၸႂ်ႈယိူင်းဢၢၼ်းလူဝ်ႇလႆႈယူႇပျေႃႇၵိၼ်ပျေႃႇ ယူႇမူၼ်ႈၵိၼ်မူၼ်ႈဝႃႈ။ ဢၼ်ၼၼ်ႉလႄႈ ႁႂ်ႈႁဝ်းမီးၶၼ်ႇတီႇ ႁႂ်ႈႁဝ်းမီးတၢင်းယိူၼ်ႉဢူတ်းၵၼ်ၼႆလႄႈ ယူႇၵႂႃႇဝႃႈ။ ဢၼ်ၼၼ်ႉမၼ်းသၢင်ႇထုၵ်ႇဢေႃႈၼႆႉ ႁဝ်းလူဝ်ႇတူၺ်းၸႂ်ႁဝ်းၼၼ်ႉၼႃႇ။ ၵေႃႈၼႆသၢမ်မႃးၼႆႉ တီႈၵေႃႈၶႅမ်ႉ တီႈယူႇတီႈသဝ်း တီႈၼွၼ်းတီႈလိုဝ်ႈတီႈသဝ်း ၵူႈၸိူဝ်ႉၵူႈလွင်ႈ မိူၼ်ဢူၵ်းမိူၼ်ၸႂ် လွင်ႈၵိၼ်လွင်ႈဝႃႈၵေႃႈ ပေႃးလူၼ်ႉပေႃးလိူဝ် ဢီႈသင်ၵေႃႈ မိူၼ်ဢူၵ်းမိူၼ်ၸႂ်ယူႇ။ လွင်ႈၵၢၼ်လဵင်ႉဢႃႇယုဢသၢၵ်ႈသၢႆၸႂ်ၵႂႃႇ လွင်ႈတီႈယူႇတီႈသဝ်း လွင်ႈတီႈၵျၢင်ႉတိုဝ်းၵမ်ၵေႃႈ မၼ်းပဵၼ်ဢၼ်သၢင်ႇထုၵ်ႇလီမူတ်းမူတ်းသဵင်ႈသဵင်ႈယူႇ။ ၵူၺ်းၵႃႈ ၸႂ်ႁဝ်းသမ်ႉဢမ်ႇၼိမ် ပိင်ႇၺႃႇႁဝ်းသမ်ႉဢမ်ႇၵိူတ်ႇ ဢၼ်ၼၼ်ႉတႄႉ မၼ်းၶႂ်ႈပျေႃႇမူၼ်ႈတၢၼ်ႇႁိုဝ်ၵေႃႈ ယႃႇပေယူႇဝႃႈ ႁႂ်ႈဢွၵ်ႇၵမ်းလဵဝ်ဝႃႈ။ ဢၼ်ၼႆႉသၢမ်။ ၵေႃႈၼႆသီႇမႃးၼႆႉ တီႈယူႇတီႈသဝ်းၵေႃႈၶႅမ်ႉ လွင်ႈယူႇလွင်ႈၵိၼ်လွင်ႈဝႃႈ ပတ်ႉၸႃးသီႇပိူင်ၵေႃႈတဵမ်ထူၼ်ႈ ပတ်ႉၸယသီႇပိူင်ၼၼ်ႉ ဢီႈသင်ၵေႃႈ မၼ်းသၢင်ႇထုၵ်ႇၵူႈၸိူဝ်ႉၵူႈလွင်ႈ။ လၢႆးၸႃႇ ၵၢၼ်ၵျၢင်ႉတြႃးၼႆႉၵေႃႈ တဵမ်ထူၼ်ႈလီ ၸႂ်ၵေႃႈၼိမ် ပိင်ႇၺႃႇၵေႃႈၵိူတ်ႇ မီးပၼ်ႁႃလွင်ႈဢီႈသင်မႃး မီးပျႃႉသၼႃႇလွင်ႈသင်မႃးၵေႃႈ မၼ်းမီးတီႈတွင်ႈထၢမ်ငၢႆႈ မီးတီႈတွင်ႈထၢမ် မီးတီႈပိုၵ်ႉသႃတွင်ႈထၢမ်ငၢႆႈၼႆလႄႈ ဢၼ်ၼၼ်ႉၼႆႉ ယႃႇပေပၢႆႈဢဝ်ဝႃႈ ယူႇတေႃႇၸူဝ်ႈ ၽြႃးပဵၼ်ၸဝ်ႈဝႃႈ ဢၼ်ၼၼ်ႉမၼ်းသၢင်ႇထုၵ်ႇလီယဝ်ႉဝႃႈ။ ၼႆႉ တေႃႇၼင်ႇသထၢၼ်တီႈ တီႈယူႇတီႈသဝ်း ဢွင်ႈတီႈၼႆႉၵေႃႈ ၽြႃးပဵၼ်ၸဝ်ႈၵေႃႈ ပေႃးႁေႃးဝႆႉၼင်ႇၵဝ်ႇ ၼင်ႇႁိုဝ်လႄႈ မၼ်းတေပဵၼ်မၸ်ႉၸျိမ ယူႇၵၢင်ၵၢင်ၼၼ်ႉၼႃႇ ၶဵင်ႈပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉၼႃႇ။ ၵူၺ်းၵႃႈ လွင်ႈလမ်ႇလွင်ႈမၼ်းတႄႉတႄႉၵေႃႈ ၸႂ်လူဝ်ႇၵတ်းယဵၼ် ယဝ်ႉၵေႃႈ ၺၢၼ်ႇပိၺ်ႇၺႃႇ လူဝ်ႇတူဝ်းတွၼ်းၶိုၼ်ႈ မီးပၸ်ႉသၼႃႇ လွင်ႈလႂ်သေဢမ်ႇဝႃႈ တေလႆႈမီးတီႈဢၼ်ၵေႃႉတွင်ႈထၢမ်လႆႈ။ ဢၼ်ၼႆႉ ယူႇတီႈလႂ်ၵေႃႈ မၼ်းပဵၼ်တီႈဢၼ်မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ပေႃးဝႃႈမၼ်းပဵၼ်ၸိူင်ႉၼၼ်ၸိုင်ၼႆ တၢၼ်ႇဝႃႈတေဢမ်ႇလႆႈမၵ်ႉလႆႈၽူဝ်ႇ တၢၼ်ႇဝႃႈတေဢမ်ႇလႆႈပဵၼ်ဢရိယႃႇၼၼ်ႉၼႆႉ မၼ်းတိုၼ်းဢမ်ႇမီးဝႃႈ၊ မၼ်းတိုၼ်းတေလႆႈပဵၼ်မၢၼ်ႇမၢၼ်ႇဝႃႈ။ ဢၼ်ၼႆႉၵေႃႈ မိူၼ်ၼင်ႇၼၼ်ၼႃႇ ၵေႃႈ တီႈယူႇတီႈသဝ်းၼႆႉၵေႃႈ မၼ်းၵေႃႈမီးၼႃႇ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်း ပဵၼ်ရသေႉၼၼ်ႉ ပဵၼ်ရသေႉ ယူႇၼႂ်းထိူၼ်ႇၼႂ်းပႃႇ ၵျၢင်ႉတိုဝ်းၵမ် မီးႁဵတ်ႇႁၢၵ်ႈငဝ်ႈ ဢၵျွင်းလွင်ႈ ၶုၼ်ႁေႃၶမ်း ပသေၼ်တိ ၵုသရမင်းၼၼ်ႉ ဢွၼ်တၢင်းၵူႈပွၵ်ႈပွၵ်ႈၼႆႉ မၼ်းမုင်ႈမွင်းတူၺ်းၵႂႃႇၼႂ်းမိူင်းၶဝ်ၼၼ်ႉ ယူႇၼႂ်းဝၢင်းႁေႃမၼ်းၼႆႉလႄႈ ႁၼ်သင်ႇၶႃႇပဵၼ်ၸုမ်းပဵၼ်ၸုမ်း 400 500 ပဵၼ်ႁဵင် ၵမ်းၵေႃႈ ဢၼၢတ်ႈထပိၼ်ႇတိၵသထေး ပၢင်းၵႂႃႇ ၵၢပ်ႈသွမ်းဢေႇ၊ ပေႃးယဝ်ႉၵေႃႈ ၼၢင်းဝိသႃႇၶႃႇ ပၢင်းၵႂႃႇဢေႇ၊ ဢုပႃႇသၵ်ႉ ဢုပႃႇသိၵႃႇၼၼ်ႉ ႁဵတ်းၸိူင်ႉၼၼ်ယူႇသေႇသေႇ မၼ်းၸင်ႇတေဝူၼ်ႉမႃး ဢေႃႈ ၼင်ႇႁိုဝ်လႄႈ ပေႃးတေႁၼ်သင်ႇၶႃႇ ရႁၢၼ်းၼႆႉ တဵမ်ၼႂ်းဝၢင်းႁေႃယူႇၵူႈဝၼ်းဝၼ်းၼႆႉ ၵဝ်တေဢဵၼ်းဢၢၼ်းႁိုဝ်ၼေႃႈ ၼႆ ပေႃးပဵၼ်ၸိူင်ႉၼၼ်ယဝ်ႉ ၸင်ႇတေဝူၼ်ႉ ယဝ်ႉၵေႃႈ ၶဝ်ႈမိူဝ်းဝႆႈသႃထၢမ်ၽြႃးပဵၼ်ၸဝ်ႈ ယဝ်ႉၵေႃႈ ယွၼ်းပၢင်းဢဝ်သင်ႇၶႃႇၶဝ် တႃႇ 500 ယဝ်ႉၵေႃႈ ဢဝ်ၽြႃးပဵၼ်ၸဝ်ႈ ပၢင်းၽြႃးပဵၼ်ၸဝ်ႈၵႂႃႇၵူႈဝၼ်း တႃႇသင်ႇၶႃႇရႁၢၼ်းတႃႇၶဝ် ႁႂ်ႈလႆႈ 500။ ၽြႃးပဵၼ်ၸဝ်ႈၵေႃႈ မၼ်းလႆႈ ပုၼ်ႈတႃႇတူဝ်မုၼ်ၶမ်းၽြႃးပဵၼ်ၸဝ်ႈၼႆႉ ၵေႃႉလႂ်ၵေႃႈ ပိူၼ်ႈၶႂ်ႈလူႇၶႂ်ႈတၢၼ်း ပေႃးလီၵႂႃႇတီႈၸဝ်ႈႁဝ်း ၵူႈဝၼ်းဝၼ်းတႄႉၵေႃႈ မၼ်း ၽြႃးပဵၼ်ၸဝ်ႈ ၵူႈသူသူၼႆႉ ပိူၼ်ႈႁဵတ်း တေလႆႈၵႂႃႇၵူႈတီႈၵူႈတၢင်း ၽႂ်ပၢင်းၵေႃႈလီ ဢမ်ႇပၢင်းၵေႃႈလီ လူဝ်ႇလႆႈသွတ်ႇဝေႇၼေယျသတ်ႉတဝႃႇ တေႁပ်ႉ ၶွင်လူႇၶွင်တၢၼ်း ပၢင်းၶုၼ်ႁေႃၶမ်းႁဝ်းၼႆႉ ဢမ်ႇသၢင်ႇထုၵ်ႇ ၸင်ႇတေ ပေႃးၸိူင်ႉၼၼ်ၵေႃႈ ၵဝ်တေဢဝ် ပဵၼ်မႁႃႇထေႇရ ပဵၼ်ၵေႃႉဢုပထၢၵ်ႈၵဝ် ပဵၼ်ၸဝ်ႈဢႃႇၼၼ်ႇတႃႇ ဢွၼ်ႁူဝ်မိူဝ်း ဢဝ်ရႁၢၼ်းတႃႇ 500။ ၵေႃႈၼႆ ပေႃးမိူဝ်းဝၢင်းႁေႃၵေႃႈ 1 ဝၼ်း 2 ဝၼ်း 3 ဝၼ်း 4 ဝၼ်း 5 ဝၼ်း 6 ဝၼ်းတႄႉၵေႃႈ ႁဵတ်းၵူႈ မိူၼ်ၼင်ႇၵူႈဝၼ်းၵူႈဝၼ်းယူႇၼင်ႇၵဝ်ႇ။ ၵမ်းၼႆႉ ထိုင်ဝၼ်းထူၼ်ႈၸဵတ်းမႃးၼႆႉၵေႃႈ သမ်ႉမွၵ်ႇႁႂ်ႈဝႆႉၼၼ်ႉၼႃႇ။ ၵမ်းၼႆႉၵေႃႈ သင်ႇၶႃႇရႁၢၼ်းပိူၼ်ႈမိူဝ်းၼႆႉၵေႃႈ ဢၼ်ၽွင်းမိူင်းၶဝ်ၸိူဝ်းၼၼ်ႉ ပိူၼ်ႈသမ်ႉဢမ်ႇသတ်ႉထႃႇလူး ဢမ်ႇသတ်ႉထႃႇ ၶုၼ်ႁေႃ ဢမ်ႇသတ်ႉထႃႇ ရႁၢၼ်းၶဝ်ၵေႃႈ ဝႆႉဝႃႈဝႃႈဝၢင်းဝၢင်း ယဝ်ႉၵေႃႈ သမ်ႉပဵၼ်ၵႂၢမ်းၶုၼ် ပေႃးၶုၼ်သင်ႇၼႆၵေႃႈ ဢမ်ႇၸၢင်ႈႁဵတ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ၵႂႃႇယူႇ ပိူၼ်ႈၵႂႃႇတုင်းသွမ်းၵေႃႈ မၼ်းဢမ်ႇလႆႈၼႃႇ။ ၶွင်တႄႉမီးဝႆႉယူႇ ၵူၺ်းၵႃႈ မၼ်းဢမ်ႇမီးၽႂ်ႁတ်းသႂ်ႇ ၽႂ်ၵေႃႈသမ်ႉဢမ်ႇမီးၸေႇတၼႃႇၶႂ်ႈသႂ်ႇၼၼ်ႉ။ ၵမ်းၼႆႉ ပေႃးယူႇယူႇၵႂႃႇ 2 ဝၼ်း 3 ဝၼ်းၵေႃႈ သမ်ႉလိုမ်းပႅတ်ႈၼၼ်ႉၼႃႇ ၶုၼ်ႁေႃၶမ်း။ ၵမ်းၼႆႉ ၸဝ်ႈဢႃႇၼၼ်ႇတႃႇ ၵိုတ်းၸဝ်ႈဢႃႇၼၼ်ႇတႃႇပႃးလဵဝ်ဝႆႉ။ လိူဝ်သေၼၼ်ႉ ၸဝ်ႈရႁၢၼ်းတႃႇ 500 ၼၼ်ႉၵေႃႈ ၵႂႃႇၵူႈတီႈၵူႈတၢင်း။ လိူဝ်ၸဝ်ႈဢႃႇၼၼ်ႇတႃႇ မၼ်းၸင်ႇတေမႃးႁၼ်ၼႆႉ ဢေႃႈ ႁဵတ်းသင်လႄႈ သမ်ႉမႃး ႁဵတ်းသင်သမ်ႉ လၢႆ 400-500 ၼႆႉ သမ်ႉၵႂႃႇလႆႈမူတ်းမူတ်း ၶဝ်ႈၽၵ်းၼႆႉ လီပႅတ်ႈလၢႆ။ ပေႃးပဵၼ်ၸိူင်ႉၼၼ်ယဝ်ႉ ၵႂႃႇထၢမ်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၸင်ႇတေဝႃႈ ၵွပ်ႈပိူဝ်ႈဝႃႈ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ၸင်ႇတေႁွင်ႉရႁၢၼ်းတႃႇ ဢဝ်ရႁၢၼ်းတႃႇ ရႁၢၼ်းၶဝ် 500 မႃးတွင်ႈထၢမ်ၼၼ်ႉ လွင်ႈဢၵျွင်းမၼ်းပဵၼ်ႁိုဝ်။ ႁွင်ႉမႃးၵေႃႈ ၽြႃးပဵၼ်ၸဝ်ႈၸင်ႇတေဝႃႈ ဢၼ်ဢမ်ႇထုၵ်ႇလီမိူဝ်းၼႆႉ မၼ်းမီးယူႇလၢႆပိူင်လၢႆလွင်ႈယူႇၼင်ႇၵဝ်ႇ။ ၼိုင်ႈ ပေႃးႁဝ်းၶဝ်ႈမိူဝ်းယဝ်ႉ ပိူၼ်ႈႁူမ်ၸူမ်းႁပ်ႉတွၼ်ႈ။ သွင် ပေႃးၶဝ်ႈမိူဝ်းယဝ်ႉၼႆ ပိူၼ်ႈပၼ်တီႈယူႇတီႈသဝ်း ပိူၼ်ႈႁပ်ႉတွၼ်ႈၵေႃႈ ဢမ်ႇထုၵ်ႇလီမိူဝ်းၼၼ်ႉၼႃႇ။ သွင်မႃးၼႆႉ ပိူၼ်ႈပၼ်တီႈယူႇတီႈသဝ်းၼႆႉၵေႃႈ ဢမ်ႇထုၵ်ႇလီမိူဝ်းၼၼ်ႉၼႃႇ။ သၢမ်မႃး ပေႃးပၼ်တီႈယူႇတီႈသဝ်းၼႆႉ ပိူၼ်ႈသမ်ႉယုမ်ႇယမ်ၼပ်ႉထိုဝ်ၵေႃႈ ဢမ်ႇထုၵ်ႇလီမိူဝ်း။ သီႇမႃးၼႆႉ ပိူၼ်ႈသမ်ႉပၼ်တီႈယူႇတီႈသဝ်း သမ်ႉဝႆႈယုမ်ႇယမ်ၼႆႉၵေႃႈ ဢမ်ႇထုၵ်ႇလီမိူဝ်းၼႆႉ။ ၵေႃႈၼႆ ႁႃႈမႃးၼႆႉ သင်ႇသွၼ်လွင်ႈထမ်ႇမတြႃးဢၼ်လႂ်ၵေႃႈ ဢမ်ႇပွင်ႇၸႂ် ဢမ်ႇၶဝ်ႈၸႂ် ၼၼ်ႉၵေႃႈ ဢမ်ႇထုၵ်ႇလီမိူဝ်း။ ယဝ်ႉၵေႃႈ မီးဢုတ်ႉၸႃႇငိုၼ်းၶမ်းၼမ်မူႇ လႄႈ ၵၢၼ်လူႇၵၢၼ်တၢၼ်းမၼ်းသမ်ႉ ဢိတ်းဢေႇ ဢမ်ႇၵိုင်ႇတၢၼ်ႇဢၼ်မၼ်းမီးၼႆႉၵေႃႈ ဢမ်ႇထုၵ်ႇလီမိူဝ်း။ မီးဢီႈသင်ဝႆႉ ၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈမဵဝ်း ယူႇတဵမ်ထူၼ်ႈ လီလီငၢမ်းငၢမ်း တၢၼ်ႇလူႇသင်ႇၶႃႇသမ်ႉ မိူၼ်ၼင်ႇၶဝ်ၵိၼ်လူၼ်ႉၵိၼ်လိူဝ် ဝႆႉၵႃႈ တႃႇလူႇသင်ႇၶႃႇရႁၢၼ်း သမ်ႉဢမ်ႇမီးၸႂ်ၶႂ်ႈလူႇ လူႇသမ်ႉလူႇၵေႃႈ လူႇဢၼ်ၶွင်ပႅတ်ႈၵူၺ်း ၸိူင်ႉၼႆၵေႃႈ ဢမ်ႇထုၵ်ႇလီမိူဝ်းၼႆ။ ၵေႃႈၼႆ ဝေႇလႃႇၶၢဝ်းယၢမ်း လႆႈၵၢပ်ႈသွမ်းဢဝ် ဢၼုမေႃးတၼႃႇ ႁေႃးတြႃးပၼ်ၼႆၵေႃႈ ဢမ်ႇၶဝ်ႈၸႂ် ဢမ်ႇပွင်ႇၸႂ် ဢမ်ႇတင်ႈၸႂ်ထွမ်ႇၼႆ ဢၼ်ၼႆႉတႄႉ တီႈၵူၼ်းၸိူင်ႉၼႆၼႆႉ ဢမ်ႇထုၵ်ႇလီမိူဝ်းၼႆ ၸင်ႇလႆႈမႃးဢဝ်ၼႆႉပဵၼ်တူဝ်ငိူၼ်ႈမၼ်းၼႆလႄႈ ၸင်ႇလႆႈဝႃႈယူႇ။ ၵေႃႈၼႆၵေႃႈ ပေႃးဝႃႈ ၶႂ်ႈၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉၼၼ်ႉ ၼင်ႇႁိုဝ်လႄႈ တေဢမ်ႇၵိူတ်ႇမိတ်ႉသႃႇတိတ်ႉထိၼၼ်ႉ သမ်ႉၶိုၼ်းၶႆႈၸၢတ်ႈလင်ပၢၼ်ၵွၼ်ႇၼၼ်ႉၼႃႇ။ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းပဵၼ်ယသေႉၼၼ်ႉ ၵႂႃႇၸၢင်ႉပႃႇယူႇၼႂ်းပႃႇႁိမဝုၼ်ႇတႃႇ။ ၵေႃႈၼႆ ၸင်ႇလႆႈမီးၶုၼ်ၸၢႆးၶဝ် မၼ်းၵေႃႈၸဝ်ႈၵေႃႈၸၢင်ႉၵႂႃႇ ၸင်ႇလႆႈမီးတပႄးၸွမ်းၵေႃႉၼိုင်ႈ မီးၶုၼ်ၸၢႆးၶဝ် သမ်ႉယွၼ်းၶိုၼ်းမႃးႁဵတ်းယသေႉ 500။ ၵေႃႈၼႆ ဝၼ်းၼိုင်ႈ ႁမ်ႉၶဝ်မႃးလႄႇၼႂ်းသူၼ် တီႈၶုၼ်ႁေႃမိူင်း ၶုၼ်မိူင်းပႃႇရႃႇၼသီႇ ၸင်ႇလႆႈပၢင်းဝႆႉဝႃႈ ဢေႃႈ ပၢင်းၸဝ်ႈႁဝ်း ယူႇဝႆႉသဝ်းတီႈၼႆႈ ၼႂ်းၶၢဝ်းတၢင်းဝႃႇ 3 လိူၼ် 4 လိူၼ်ၼႆႉ ၸဝ်ႈႁဝ်းဢမ်ႇလူဝ်ႇၸႂႃႉၵႂႃႇၶိုၼ်းၼႃႇ ၼႂ်းပႃႇႁိမဝုၼ်ႇတႃႇၼႆႉ။ ၵေႃႈၼႆ ၸဝ်ႈယသေႉၼၼ်ႉၵေႃႈ ႁပ်ႉၼိမၼ်ႇတရဝႆႉ။ ၵေႃႈၼႆ ပေႃးဢၼ်ၸဝ်ႈယသေႉၶဝ် 500 ၼၼ်ႉ ၶဝ်ၵေႃႈယူႇ ၸမ်ဢဝ် ဝၼ်းသွင်ဝၼ်း သၢမ်ဝၼ်း ႁႃႈႁူၵ်းၸဵတ်းဝၼ်းတႄႉၵေႃႈ ပျေႃႇ လွင်ႈယူႇလွင်ႈသဝ်းလွင်ႈၵိၼ်ၼႆႉၵေႃႈ တဵမ်ထူၼ်ႈ ၵူႈၸိူဝ်ႉၵူႈလွင်ႈ။ ၵူၺ်းၵႃႈ သဵင်မႃႉ သဵင်လူတ်ႉ သဵင်မႃႉယထႃး သဵင်ၸၢင်ႉ သဵင်ၵူၼ်း ဢူၼ်ဢူၼ်မေႃးမေႃးၼႃႇ မၼ်းႁဵတ်းႁႂ်ႈၸႂ်သုၵ်ႉသၵ်ႉ။ တေလႆႈမႃးယွၼ်းမွၵ်ႇတီႈသြႃႇသုမႃႉၶဝ်ဝႃႈ သြႃႇဢႃႇၸၢၼ်ႇၶဝ်ဝႃႈ ၶႃႈၶဝ်တေယွၼ်းပွၵ်ႈၶိုၼ်းမိူဝ်း ပႃႇႁိမဝုၼ်ႇတႃႇ ၵွပ်ႈပိူဝ်ႈဝႃႈ သဵင်မၼ်းဢူၼ်ဢူၼ်မေႃးမေႃး ပူၼ်ႉတီႈၼႃႇ ၶႃႈၶဝ်ယူႇဢမ်ႇလႆႈ ပဵၼ်ဢၼ်ၸႂ်သုၵ်ႉသၵ်ႉ ၸႂ်ဢမ်ႇလီဢမ်ႇသိူဝ်းလႆႈ ၶႃႈၶဝ်တေယွၼ်းၶႂၢင်ႉႁႂ်ႈလႆႈ ဢွၵ်ႇၶဝ်ႈၵႂႃႇၼႂ်းထိူၼ်ႇၼႆႉၵွၼ်ႇ။ ၶွင်ၵဝ်ပေႃးလႆႈႁပ်ႉပၢၵ်ႇၶုၼ်ႁေႃၶမ်းဝႆႉယဝ်ႉဝႃႈ 4 လိူၼ်။ ဢၼ်ၸဝ်ႈႁဝ်းႁပ်ႉပၢၵ်ႇၼႆႉ ၸဝ်ႈႁဝ်းႁူႉႁင်းၵူၺ်း ၶႃႈၶဝ်ဢမ်ႇႁူႉလူး။ ဢၼ်ၼၼ်ႉပဵၼ်လွင်ႈၸဝ်ႈႁဝ်းၵူၺ်း။ ၸင်ႇလႆႈ ပေႃးပဵၼ်ၸိူင်ႉၼႆၵေႃႈ ၶႃႈၶဝ်တေဢမ်ႇမိူဝ်းၶိုၼ်းၼႂ်းပႃႇႁိမဝုၼ်ႇတႃႇ တီႈယူႇၸမ်ၸမ် တီႈဢၼ်မၼ်းမီးယိၼ်းသဵင်ဢၼ်ယႃႉဢၼ်ၵဝ်းၼၼ်ႉ။ ပေႃးပဵၼ်ၸိူင်ႉၼၼ်ၵေႃႈ ၶဝ်ၵေႃႈၸူၼ်းၵၼ်ၵႂႃႇ။ ၵေႃႈၼႆ ၶုၼ်ႁေႃၶမ်းၵေႃႈ ၸင်ႇလႆႈမႃးထၢမ် ႁဵတ်းသင်ၼႆ ယသေႉ 400-500 ၼႆႉ ၵႂႃႇလႆႈမူတ်း ၵႂႃႇလႆႈမူတ်း ၵေႃႈဝႃႈလွင်ႈတၢင်းမၼ်းၼႆႉ ၵႂႃႇယူႇႁိမ်းၵႆၵႆ မၼ်းသုၵ်ႉသၵ်ႉ မၼ်းဢူၼ်မေႃးမႄးလႄႈ ပဵၼ်လွင်ႈဢၼ်ၼႆႉလႄႈ မၼ်းၸင်ႇလႆႈ ၵႂႃႇယူႇၵႆၵႆ။ ၵေႃႈၼႆ ပေႃးပဵၼ်ၸိူင်ႉၼၼ် ၶုၼ်ႁေႃၶမ်းၵေႃႈႁူႉ ၵေႃႈဢမ်ႇဝႃႈသင်ၼင်ႇၵဝ်ႇ။ ၵေႃႈၼႆ ယူႇယူႇ ႁႃႈႁူၵ်းၸဵတ်းဝၼ်းၼႆႉ ပူႇယသေႉၼၼ်ႉ သမ်ႉတွင်ႉၵႅၼ်ႇတွင်ႉၸဵပ်းဢေႃႈလႄႈ ၵိုင်ႉၵၢင်ႉဢႆႈ ဢမ်ႇယူႇလီဢႃႈ ႁဵတ်းႁႂ်ႈၸႂ်ဢမ်ႇလီဢႃႈ ပဵၼ်ယေႃးၵႃႇ ၸဵပ်းမႆႈၶႆႈၼၢဝ်မႃး ၶဝ်ၸင်ႇလႆႈဢဝ်မေႃယႃမႃးယႃပၼ်ၼႆ။ ယႃၸိူဝ်းၵေႃႈဢမ်ႇႁၢႆ ၵူၺ်းၵႃႈ ၸႂ်တိတ်းၼၼ်ႉၼႃႇ ၸႂ်တိတ်းလုၵ်ႈၼွင်ႉ တီႈဢၼ်ပၢႆႈၵႂႃႇ မၼ်းမူၼ်ႈသိူဝ်းလႆႈၵိၼ်လႆႈယူႇသေတႃႉၼႆၵေႃႈ ပၢႆးယူႇလီႁႂ်ႈဢမ်ႇလီ။ ပေႃးပဵၼ်ၸိူင်ႉၼၼ် မၼ်းၸင်ႇလႆႈႁွင်ႉၶုၼ်ႁေႃၶမ်းမႃးဝႃႈ ဢဝ်ၵဝ်မိူဝ်းသူင်ႇၶိုၼ်း ပေႃးၶႂ်ႈၵဝ်ႁၢႆၼႆ ဢဝ်ၵဝ်မိူဝ်းသူင်ႇၶိုၼ်း တီႈၼႂ်းပႃႇၼႂ်းထိူၼ်ႇၼႆ တီႈဢၼ်ၸမ်လုၵ်ႈၼွင်ႉတပႄးၵဝ်ၼၼ်ႉ ပေႃးပဵၼ်လႆႈၼႆ ၵေႃႈလီယူႇ။ ပေႃးဢဝ်ၵႂႃႇသူင်ႇၶိုၼ်းယဝ်ႉၼႆၵေႃႈ ၵႂႃႇယူႇဝႆႉမွၵ်ႈဝၼ်းသွင်ဝၼ်းၼႆ လႆႈႁၼ်ၵၼ်ၼၼ်ႉၼႃႇ။ ပေႃးလႆႈႁၼ်ၵၼ်ၼႆၵေႃႈ ႁၼ်လုၵ်ႈၼွင်ႉတပႄး ယဝ်ႉၵေႃႈ ယူႇလႆႈဢုပ်ႇလႆႈဢူဝ်းၵၼ်ၼႆၵေႃႈ ယူႇယူႇၵေႃႈ ယေႃးၵႃႇဢၼ်တီႈယၢမ်ႈပဵၼ်မႃး ဢၢပ်ႈတေဢမ်ႇႁၢႆ ၵိုင်ႉၵၢင်ႉႁၢႆမႃးၵမ်းလဵဝ်။ ၵေႃႈၼႆ ၽွင်းမိူင်းၸင်ႇလႆႈထၢမ် ႁဵတ်းသင်လႄႈပဵၼ်ၸိူင်ႉၼႆ။ မဵဝ်းဝႃႈ ယူႇၵပ်းဢၼ်လႂ်ၵေႃႈ တီႈၼႆႈမၼ်းသၢင်ႇထုၵ်ႇ ႁဵတ်းသင်လႄႈ ၼႂ်းႁိမ်းႁေႃၼၼ်ႉ လႆႈၵိၼ်ၵူႈၸိူဝ်ႉၵူႈလွင်ႈ လႆႈၵိၼ်လီ ပေႃးတၢၼ်ႇၼၼ်ႉ ၸဝ်ႈသမ်ႉဝႃႈဢမ်ႇပျေႃႇ သမ်ႉဢမ်ႇၶႂ်ႈယူႇ။ မႃးယူႇတီႈၼႆႈ သမ်ႉလႆႈၵိၼ်လုၵ်ႈမႆႉႁူဝ်မၼ်းၵူၺ်း ၵိူဝ်ၵေႃႈသမ်ႉဢမ်ႇမီး။ တီႈယူႇၼႂ်းမိူင်းၼၼ်ႉ ဢရသႃႇတၢင်းၵိၼ်ၵေႃႈ တဵမ်ထူၼ်ႈလီ ႁဵတ်းသင်သမ်ႉ ၸဝ်ႈႁဝ်းသမ်ႉဢမ်ႇပျေႃႇမူၼ်ႈ ၵွပ်ႈပိူဝ်ႈသင်ၼေႃႈ။ ၸဝ်ႈယသေႉၸင်ႇဝႃႈ မဵဝ်းဢၼ်ၵၢၼ်လႆႈယူႇၵပ်းၵူၼ်း ပၢႆးၸၢင်ႈတိုဝ်းၵမ်မိူၼ်ၵၼ်ၼၼ်ႉ ယူႇတီႈလႂ်ၵေႃႈ သင်ဝႃႈလႆႈၵိၼ်မၢၵ်ႇမႆႉႁူဝ်မၼ်း လႆႈၵိၼ်ၽၵ်းယိူဝ်ႈၼၢင်းၶဵဝ်ၵေႃႈ မၼ်းပဵၼ်ဢၼ်ပျေႃႇယူႇ။ ဢၼ်ဝႃႈလွင်ႈၵိၼ်ၼႆႉ မၼ်းဢမ်ႇၸႂ်ႈဝႃႈပဵၼ်လွင်ႈယႂ်ႇ လွင်ႈၸႂ်ၼႆႉ မၼ်းပဵၼ်လွင်ႈယႂ်ႇ။ ၸင်ႇလႆႈဝႃႈလွင်ႈၼၼ်ႉၼႆႉဝႃႈ မိုတ်ႈၵူၺ်းဢၼ်လႂ်ၵေႃႈ မိုတ်ႈၵူၺ်းၵပ်းဢၼ်လႂ်ၵေႃႈ ယူႇၵပ်းဢၼ်ၼၼ်ႉၼႆႉ မၼ်းၸင်ႇလႆႈသၢင်ႇထုၵ်ႇ။ ၵွပ်ႈပိူဝ်ႈဝႃႈ မၼ်းမိုတ်ႈၵူၺ်းလႄႈ မၼ်းယူႇၵေႃႈ မၼ်းသၢင်ႇထုၵ်ႇၼၼ်ႉၼႃႇ။ ဢၼ်ၼႆႉ ၽြႃးပဵၼ်ၸဝ်ႈသမ်ႉၶိုၼ်းဢဝ်ၼႆႉႁေႃးပၼ် ၶုၼ်ႁေႃၶမ်း ပသဵၼ်ႇတိ ၵုသလမၵ်ႉၼၼ်ႉၼႃႇ ႁႂ်ႈမၼ်းတေမီးတၢင်းႁၼ်ၽိတ်း လွင်ႈဝႃႈယူႇၵိူဝ်းလီ ယူႇၵပ်းဢၼ်လႂ် မိူၼ်ၼင်ႇၸႂ်ႁဝ်းၼၼ်ႉၼႃႇ။ ပေႃးဝႃႈႁဝ်းၶႂ်ႈႁဵတ်းတြႃးၼႆ ႁဝ်းသမ်ႉၵႂႃႇယူႇတီႈဢၼ်မၼ်းဢမ်ႇၸႂ်ႈတြႃးၼႆၵေႃႈ မၼ်းႁဵတ်းႁႂ်ႈၸႂ်ႁဝ်းသုၵ်ႉသၵ်ႉၼၼ်ႉၼႃႇ။ ၸင်ႇလႆႈဝႃႈ တီႈဢၼ်ၵိူဝ်းလီ တီႈဢၼ် မၼ်းပဵၼ်သရေႇဢၵျၢင်ႉၶွင်ႁဝ်း တီႈလႂ်တီႈမၼ်းသၢင်ႇထုၵ်ႇၵေႃႈ မၼ်းလူဝ်ႇႁႃလိူၵ်ႈတီႈလိူၵ်ႈတၢင်း ယူႇၼႂ်းထိူၼ်ႇၼႂ်းပႃႇ တီႈမၼ်းမိူၼ်ဢူၵ်းမိူၼ်ၸႂ်ယူႇသေတႃႉၼႆၵေႃႈ ပၢႆးတၢင်းၸၢင်ႈတိုဝ်းၵမ် ၸႂ်ၵေႃႈလီ ၺၢၼ်ႇၵေႃႈၵိူတ်ႇၼႆတႄႉၵေႃႈ မၼ်းၵေႃႈထိုင်တီႈလႆႈမီးတၢင်းယိူၼ်ႉဢူတ်းၵၼ်ႈ ႁဝ်းဝႃႈ ပေႃးတေဝႃႈလွင်ႈၶုၼ်ႁေႃၶမ်း ပသဵၼ်ႇတီႇ ၵုသလမၵ်ႉၼႆႉ မၼ်းၼမ်ၼႃႇ။ ဢၼ်ၼႆႉႁဝ်းဝႃႈ ဢွၵ်ႇတွၼ်ႈဢၼ်ၼႆႉၵူၺ်းၼင်ႇၵဝ်ႇ။ သမ်ႉၶိုၼ်းႁွတ်ႈၸၢတ်ႈၶိုၼ်းၼၼ်ႉ ႁွတ်ႈၸၢတ်ႈၶိုၼ်းဝႃႈ ဢၼ်ဝႃႈ ယႃႇသေႇ 500 ၼၼ်ႉၵေႃႈ သမ်ႉၶိုၼ်းပဵၼ်သင်ႇၶႃႇ ဢၼ်တီႈၵႂႃႇပၢင်းႁပ်ႉ ၶုၼ်ႁေႃၶမ်း ပသဵၼ်ႇတီႇ ၵုသလမၵ်ႉၼၼ်ႉၼႃႇ ပဵၼ်ဢၼ်ၼၼ်ႉၼႃႇ 500 ပဵၼ်ၸဝ်ႈ ႁွတ်ႈၶိုၼ်းၸၢတ်ႈၵဝ်ႇၼၼ်ႉ ယႃႇသေႇ 500 ၵေႃႈ သမ်ႉၶိုၼ်းမႃးပဵၼ်ရႁၢၼ်း 500 ဢၼ်ၵေႃႉဢၼ်လုမ်းလႃး ၽြႃးပဵၼ်ၸဝ်ႈႁဝ်း ပဵၼ်ဢုပထၢၵ်ႈၼၼ်ႉၼႆႉ ပဵၼ်ၸဝ်ႈဢႃႇၼၼ်ႇတႃႇ၊ ၵေႃႉဢၼ်ပဵၼ်ၶုၼ်ႁေႃၶမ်းၼၼ်ႉ သမ်ႉပဵၼ်ၸဝ်ႈမွၵ်ႉၵလႃႇ၊ ၵေႃႉဢၼ်ပဵၼ်ၽွင်းမိူင်း ဢၼ်ထၢမ်လွင်ႈႁဵတ်းသင်လႄႈ ၸဝ်ႈႁဝ်းသမ်ႉဝႃႈဢမ်ႇပျေႃႇ ယူႇတီႈၼၼ်ႈ ၼၼ်ႉသမ်ႉပဵၼ်ၸဝ်ႈသႃႇရိပုတ်ႉတရႃႇ သမ်ႉၶိုၼ်းႁွတ်ႈၸၢတ်ႈၶိုၼ်းၼႆႉ ပၼ်ၶုၼ်ႁေႃၶမ်း ပသဵၼ်ႇတီႇ ၵုသလမၵ်ႉၶိုၼ်းၼႆႉ ထၢင်ႇဝႃႈတေယဝ်ႉ ဢမ်ႇယဝ်ႉၼၼ်ႉ ဢေႃႈ ၼင်ႇႁိုဝ်သမ်ႉတေမိုတ်ႈၵိူဝ်းလီၶုၵ်းၽြႃးပဵၼ်ၸဝ်ႈၼႆႉ တေလႆႈၵႂႃႇယွၼ်းဢဝ် ၶိူဝ်းပဵၼ်ၶိူဝ်းသႃႇၵီႇၶွင်ၽြႃးပဵၼ်ၸဝ်ႈၵွၼ်ႇၼႆႉ ဢၼ်ၼၼ်ႉမၼ်းသမ်ႉတေယၢဝ်းၵႂႃႇ ဢၼ်ၼႆႉၵေႃႈဢဝ်ဝႆႉၵွၼ်ႇ ဢၼ်ၼႆႉၵွၼ်ႇ ၵေႃႈဢဝ်ၶိုၼ်းဢၼ်ၼႆႉပဵၼ်လွင်ႈတၢင်းၵျၢင်ႉတိုဝ်းၵမ် ၵွပ်ႈပိူဝ်ႈဢၼ်လႂ်ဢၼ်လႂ်ၵေႃႈ ပေႃးဢမ်ႇဢၢင်ႈလွင်ႈ တီႈၽြႃးပဵၼ်ၸဝ်ႈႁေႃးဝႆႉ လွင်ႈဢၼ်တီႈၵႂႃႇတီႈမႃးမၼ်း ငဝ်ႈဢၵျွင်းမၼ်းၼၼ်ႉပဵၼ်ႁိုဝ်ၼႆ ၽြႃးပဵၼ်ၸဝ်ႈႁဝ်းၸင်ႇတေ မွၵ်ႇၵႄႈၶႆပၼ်ၼၼ်ႉၵေႃႈ ႁဝ်းဝႃႈ မၢင်ၽွင်ႈမၢင်ပွၵ်ႈ တီႈယူႇတီႈသဝ်းၼၼ်ႉၵေႃႈ မၼ်းၵေႃႈပဵၼ်ၼင်ႇၼၼ်ၼင်ႇၵဝ်ႇ။ မၼ်းယူႇမၼ်းမူၼ်ႈမၼ်းပျေႃႇသေတႃႉၼႆၵေႃႈ မီးၵူၼ်းလုမ်းလႃး ပတ်းပူၼ်ႉလုမ်းလႃး မီးဢုပထၢၵ်ႈ ပတ်ႉၸယသီႇပိူင် ဢုပသေႃး ဢုပသိၵႃႇ ယၢင်ႇတၵႃႇသတ်ႉထႃးပိူၼ်ႈ ပတ်းပူၼ်ႉလုမ်းလႃး ယူႇပျေႃႇပျေႃႇမူၼ်ႈမူၼ်ႈ လွင်ႈယူႇလွင်ႈသဝ်းလွင်ႈၵိၼ်ၼၼ်ႉၼႆ ၵူၺ်းၵႃႈ ၸႂ်ႁဝ်းသမ်ႉဢမ်ႇၼိမ် ပိၺ်ႇၺႃႇႁဝ်းသမ်ႉဢမ်ႇၵိူတ်ႇ ႁဝ်းၵေႃႈယူႇၼႂ်းၼၼ်ႉ မၼ်းၵေႃႈၸၢင်ႈမေႃတိတ်းလေႃးၵ တိတ်း မၼ်းဝႃႈယူႇၼႂ်းထမ်းၼၼ်ႉၼႃႇ သမ်ႉၶိုၼ်းမႃးတူၺ်းၼႂ်းတူဝ်ႁဝ်း ႁဝ်းသမ်ႉၶဝ်ႈမႃးၼႂ်းသႃႇသၼႃႇ ယူႇၼႂ်းၽႃႈလိူင်သင်ႇၵႃႇၼႆႉသင် ႁဝ်းမႃးယူႇၼႆႉ ႁဝ်းသမ်ႉ ပေႃးႁဝ်းယူႇတီႈၼၼ်ႈ ႁိုင်ပဵၼ်ႁိုင်ၼႆ ၵူၺ်းၵႃႈ လၢႆးၵၢၼ်ၵျၢင်ႉႁဝ်းသမ်ႉ ႁဵတ်းမိူၼ်ၼင်ႇတီႈဢၼ်ႁဝ်းပဵၼ်ၼၼ်ႉၼႆၵေႃႈ မၼ်းၵေႃႈဢမ်ႇထုၵ်ႇလီယူႇၼၼ်ႉၼႃႇ။ ၽြႃးပဵၼ်ၸဝ်ႈဝႃႈတႄႉ ၶႂ်ႈယူႇမူၼ်ႈယူႇပျေႃႇ မီးၵူၼ်းလုမ်းလႃးသေတႃႉၼႆၵေႃႈ ပေႃးၸႂ်ႁဝ်းဢမ်ႇၼိမ် ၺၢၼ်ႇႁဝ်းဢမ်ႇၵိူတ်ႇၵေႃႈ ထုၵ်ႇလီပၢႆႈၼၼ်ႉၼႃႇ။ ပေႃးဝႃႈမၼ်းမီးတဵမ်ထူၼ်ႈယူႇ ၵူႈၸိူဝ်ႉၵူႈလွင်ႈၼႆ ၸႂ်ၵေႃႈၼိမ် ၺၢၼ်ႇၵေႃႈၵိူတ်ႇ ၵေႃႈထုၵ်ႇလီယူႇတေႃႇၸူဝ်ႈၼႆ ၽြႃးပဵၼ်ၸဝ်ႈၵေႃႈ ပၼ်ႁႅင်းမၼ်းၼင်ႇၵဝ်ႇ။ ပေႃးမၼ်းပဵၼ်ၸိူင်ႉၼၼ်တႄႉ ဢမ်ႇလူဝ်ႇၵႂႃႇတၢင်းလႂ်ဝႃႈ ယူႇတီႈၼၼ်ႈၼႃႇဝႃႈ မၼ်းသၢင်ႇထုၵ်ႇဝႃႈ ယူႇလႃႇလႄႈ ႁဝ်းမႃးဝူၼ်ႉတူၺ်းလီလီ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼႆႉ ဢၼ်ယူႇဝႃႇဢၼ်ၼမ်လိူဝ်ပိူၼ်ႈၼႆႉ တီႈမိူင်းသႃႇဝတ်ႉထိ ယူႇတီႈမိူင်းသႃႇဝတ်ႉထိၼႆႉ ၼမ်လိူဝ်ပိူၼ်ႈ။ ႁဵတ်းသင်လႄႈဝႃႈၼၼ်ၼႆ ဢုပသေႃး ဢုပသိၵႃႇ ဢုပသေႃး မိူၼ်ၼင်ႇ သထေးလူင် ဢၼႃႇထပိၼ်ႇၼိၵသထေးၵေႃႈ ပဵၼ်ဢရိယႃႇပုၵ်ႉၵူဝ်ႇ တင်ႈတႄႇလုၵ်ႈ တင်ႈတႄႇမေးၵေႃႈ ပဵၼ်ဢရိယႃႇသဵင်ႈသဵင်ႈ ယဝ်ႉၵေႃႈ လူ ပတ်းပူၼ်ႉလုမ်းလႃး ၽြႃးပဵၼ်ၸဝ်ႈယူႇ သင်ႇၶႃႇဢမ်ႇပၼ်ဢိုပ်း ပေႃးၸဝ်ႈၵဝ်ႇ ပေႃးဝႃႈ ၵူၼ်းဝၢၼ်ႈၵူၼ်းၶူင်ႇ ပိူၼ်ႈၶႂ်ႈၵၢပ်ႈသွမ်းၶႂ်ႈသင်ၼႆၵေႃႈ ဢႅၼ်ႇမႃးႁႃ ၶုၼ်ႁေႃ ဢႅၼ်ႇမႃးႁႃသထေးၼႆႉ သထေးၼႆႉၵေႃႈ ဢွၼ်ၶဝ် ႁဵတ်းၶဝ်ႈလူႇ။ ပေႃးဝႃႈ ၽၢႆႇၵူၼ်းယိင်းၼႆၵေႃႈ မိူၼ်ၼင်ႇ ၼၢင်းဝိသႃႇၶႃႇၵေႃႈ ၸိူင်ႉၼၼ်ၼႃႇ။ ၵေႃႈၼႆ မိူၼ်ၼင်ႇ ၵူၼ်းမိူင်းသႃႇဝတ်ႉထိၼႆႉ မၢင်လိၵ်ႈမၢင်ပၵ်းၵေႃႈ မၢင်ပွၵ်ႈမၼ်းၵေႃႈ ၶဵၼ်ဝႆႉဝႃႈ မီး 8 လၢၼ်ႉ၊ မၢင်တီႈၵေႃႈ သမ်ႉဝႃႈ ၶဵၼ်မီး 7 လၢၼ်ႉ ၵူၼ်းမိူင်းသႃႇဝတ်ႉထိၼၼ်ႉ။ ဢၼ်ၼႂ်း 7 လၢၼ်ႉၼႆႉၵေႃႈဝႃႈ 7 လၢၼ်ႉၼႆႉၵၼ်၊ ၼႂ်း 7 လၢၼ်ႉၼႆႉ ၼႂ်း 50 လၢၼ်ႉၼၼ်ႉၼႃႇ ပဵၼ်ဢရိယႃႇပုၵ်ႉၵူဝ်ႇၵႂႃႇသဵင်ႈသဵင်ႈ။ ၵေႃႈၼႂ်းထႅင်ႈ 10 လၢၼ်ႉၼႆႉၶႃႈ ပဵၼ်လွင်ႈဢရိယႃႇ ၵေႃႈၼႂ်းထႅင်ႈ 10 လၢၼ်ႉၼၼ်ႉ ယုမ်ႇယမ်ၵိူဝ်းလီ ၽြႃးတြႃးသင်ႇၶႃႇ ၼႆႉ ႁဝ်း 70 လၢၼ်ႉ ယူႇလၢႆ ၽြႃးပဵၼ်ၸဝ်ႈႁဝ်းၵေႃႈ ႁူမ်ၸူမ်းၼႂ်းပုၵ်ႉၵူဝ်ႇတီႈပဵၼ်ဢရိယႃႇ ယူႇလၢႆ။ ပေႃးဝႃႈတီႈလႂ်မၼ်းသၢင်ႇထုၵ်ႇ ၵူၼ်းၽူႈလီၵူၼ်းမျၢတ်ႈ မၼ်းယူႇတီႈလႂ်ၼမ်ၼႆၵေႃႈ မဵဝ်းဢၼ်လႂ်ၵေႃႈ မၼ်းလူဝ်ႇယူႇၵပ်းဢၼ်ၼၼ်ႉၼၼ်ႉၼႃႇ မၼ်းတေလႆႈသၢင်ႇထုၵ်ႇဢၼ်ၼၼ်ႉ။ ဢၼ်လႂ်တီႈမၼ်းၼမ်မၼ်းၵိုၼ်းၼႆၵေႃႈ ယူႇၵပ်းဢၼ်ၼၼ်ႉ။ မဵဝ်းဝႃႈ ၽြႃးပဵၼ်ၸဝ်ႈႁဝ်းတႄႉၵေႃႈ မီးသပ်ႉပၺ်ႇၺုတၺၢၼ်ႇၼေႃႈ ဢၼ်ထုၵ်ႇတီႈၶျွတ်ႈတီႈ ႁေႃးထမ်းပၼ်ပိူၼ်ႈၼႆႉၵေႃႈ မၢင်ၽဝ်ႇမၢင်ပွၵ်ႈၵေႃႈ ယၢင်ႈၵႂႃႇ၊ မၢင်ၽဝ်ႇမၢင်ပွၵ်ႈၵေႃႈ ဢဝ်ဢၽိၺ်ႇၺၢၼ်ႇပျႃးၵႂႃႇ၊ မၢင်ၽဝ်ႇမၢင်ပွၵ်ႈၵေႃႈ သၢၼ်ႇလိၼ်ၼိူဝ်ၵႂႃႇၼႆၵေႃႈ မၼ်းၸဝ်ႈမီးဢိတ်ႉထိ မီးၶျၢၼ်ႇမီးသင်ၵူႈၸိူဝ်ႉတဵမ်ထူၼ်ႈၼေႃႈ ၵေႃႈၶျွတ်ႈတီႈလႂ်ၵေႃႈလႆႈ ယူႇလၢႆ။ ၶဝ်ၵေႃႈဝႃႈ ထိုင်ၵႃႈပၢၼ်ၽွင်းမိူဝ်ႈလဵဝ်ၼႆႉ မိူင်းသႃႇဝတ်ႉထီႇၼႆႉ ႁၢမ်းၵၼ်သဵင်ႈသဵင်ႈ ပေႃးဢမ်ႇမီးၵူၼ်း။ ၼႆႉၵေႃႈ ပိူဝ်ႈဝႃႈ တီႈလႂ်ၵေႃႈ မၼ်းသၢင်ႇထုၵ်ႇ မၼ်းမၢၼ်ႇမႅၼ်ႈ လွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈၵေႃႈ တဵမ်ထူၼ်ႈ လွင်ႈၸႂ်ၵေႃႈၼိမ် လႆႈထွမ်ႇတြႃးယူႇၵူႈဝၼ်းဝၼ်းၼႆႉ ၵႃႈပၢၼ်ၽြႃးပဵၼ်ၸဝ်ႈ မိူင်းသႃႇဝတ်ႉထီႇၼႆႉ ၶဝ်ဢၼ်သွၼ်တြႃးၼႆႉၵေႃႈ မၼ်းဢမ်ႇၸႂ်ႈမီးတူၼ်လဵဝ်ၼႃႇ။ လိူဝ်သေၽြႃးပဵၼ်ၸဝ်ႈႁဝ်းၼႆႉ သမ်ႉမီးပိၵ်ႇသၢႆႉပိၵ်ႇၶႂႃထႅင်ႈ မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ ပဵၼ်ဢၵ်ႉၵသႃႇဝၵ ၽၢႆႇၶႂႃ၊ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇၼႆႉ ပဵၼ်ဢၵ်ႉၵသႃႇဝၵ ၽၢႆႇသၢႆႉ၊ မိူၼ်ၼင်ႇၼၢင်းၶေႇမႃႇ ၼၢင်းဢုပဝု ၼၢင်း မီးသွင်ပႃးၼၼ်ႉၼႃႇ ၼႂ်းဢၼ် ၽၢႆႇသၢႆႉၽၢႆႇၶႂႃ ၸဝ်ႈသႃႇရိပုတ်ႉတရႃႇ မွၵ်ႉၵလၢၼ်ႇ ဢုပဝုၼ်ႇ ဢုပလဝုၼ်ႇၼႆႉ ယဝ်ႉၵေႃႈ ၼၢင်းၶေႇမႃႇ ပေႃးၽြႃးပဵၼ်ၸဝ်ႈဢမ်ႇယူႇၼႆၵေႃႈ ထၢမ်ၸဝ်ႈမွၵ်ႉၵလၢၼ်ႇ ထၢမ်ၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇ မိူၼ်ၼင်ႇၸဝ်ႈဢၼုရုတ်ႉထၶဝ်ၸိူဝ်းၼႆႉ ပဵၼ်ၵေႃႉသွၼ်တြႃးသဵင်ႈသဵင်ႈ။ မိူၼ်ၼင်ႇၽၢႆႇၵူၼ်းယိင်းၵေႃႈ မီးလၢႆၸဝ်ႈ ဢၼ်သွင်ၵေႃႉ ဢၼ်ၵႅတ်ႇၶႅၼ်ႇၼၼ်ႉၵေႃႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉၼႆႉ ၼႆႉယူႇလၢႆလႄႈ မၼ်းပဵၼ်တီႈဢၼ် လူဝ်ႇထွမ်ႇ လူဝ်ႇလႆႈတြႃး ၼႆႉၵေႃႈ မၼ်းၵေႃႈသၢင်ႇထုၵ်ႇမၼ်း။ ပေႃးႁဝ်းမႃး သိုပ်ႇငဝ်ႈသိုပ်ႇပၢႆမၼ်းၵႂႃႇ ၼႆႉ မၼ်းၵေႃႈပဵၼ်မႃးၸိူင်ႉၼၼ်။ ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ ဢမ်ႇဝႃႈႁဝ်းယူႇတီႈလႂ် ႁဵတ်းတီႈလႂ်သေဢမ်ႇဝႃႈ ပေႃးဝႃႈမၼ်းလွတ်ႈပဵၼ်ဝႃႈမႃးမိူဝ်ႈၸဝ်ႉၼၼ်ႉ ပေႃးမၼ်းႁဵတ်းႁႂ်ႈၸႂ်ႁဝ်းၼိမ်ယူႇ ႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇယူႇ ၼႆၵေႃႈ ႁဝ်းၵေႃႈတေလႆႈမီးတၢင်းယိူၼ်ႉဢူတ်းၵၼ်ႈ ႁႂ်ႈတူၺ်းၶဝ်ႈၵႂႃႇတိၵ်းတိၵ်း ၼႂ်းၶၼ်ႇထႃႇႁႃႈပိူင် ၼႂ်းၺၢၼ်ႇဝိပသ်သၼႃႇၺၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈၵမ်းလႂ်ၼၼ်ႉၼႆၵေႃႈ ၼင်ႇႁိုဝ်လႄႈ ႁဝ်းတေဢမ်ႇမီးၸႂ်တိတ်းၸႂ်ႁွႆႈ တီႈဢၼ်ပဵၼ်တၢင်းၼွၵ်ႈၼၼ်ႉ တီႈမၼ်းမႃးယႃႉမႃးၼိပ်ႉၸၢၵ်ႈႁဝ်းၼၼ်ႉၼႆၵေႃႈ သမ်ႉၶိုၼ်းသိုပ်ႇယၵ်ႉတူၺ်းၵႂႃႇတိၵ်းတိၵ်း တူၺ်းႁႃပရမတ်ႉ ႁၼ်ပရမတ်ႉ ပဵၼ်ပရမတ်ႉ လႆႈပရမတ်ႉ မၼ်းၵေႃႈဢမ်ႇၶၢႆႉယၢႆႉ။ ပေႃးႁႃပီးငႅပ်ႈ ႁၼ်ပီးငႅပ်ႈ လႆႈပီးငႅပ်ႈ ဢဝ်ပဵၼ်ပီးငႅပ်ႈ၊ ႁႃဝၼ်းယတ်း လႆႈဝၼ်းယတ်း ပဵၼ်ဝၼ်းယတ်း သမ်ႉလႅၵ်ႈလၢႆႈၶၢႆႉ။ တူဝ်ၼႆႉဝႃႈ ႁႃပရမတ်ႉ ႁၼ်ပရမတ်ႉ လႆႈပရမတ်ႉ ပဵၼ်ပရမတ်ႉ။ ပရမတ်ႉၼႆႉ ပွင်ႇဝႃႈ ဢၼ်တႄႉ ႁွင်ႉဝႃႈ သဵတ်ႈၸႃႇ ၼႆႉ ၸင်ႇလႆႈဝႃႈ ဢၼ်တီႈႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ် ၼင်ႈလပ်းတႃယဝ်ႉႁႃ ပေႃးႁႃယဝ်ႉႁၼ် ႁၼ်သင် ႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉပဵၼ်သင် ၼႆႉပဵၼ်ၸဵပ်းၼႆႉ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇၼိမ် ၸိူဝ်းၼႆႉ တီႈမၼ်းပေႃႇၵိူတ်ႇၶိုၼ်ႈမႃး ၼႂ်းယုၵ်ႉၶၼ်ႇထႃႇၼႆႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ပေႃႇၵိူတ်ႇၶိုၼ်ႈမႃး တီႈယုၵ်ႉၶၼ်ႇထႃႇၼၼ်ႉ မိူဝ်ႈႁၼ်ယူႇၸိူင်ႉၼၼ်ၼၼ်ႉ မိူဝ်ႈၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ ပေႃႇၵိူတ်ႇၶိုၼ်ႈမႃး ၼႆႉမၼ်းပဵၼ်တုၵ်ႉၶ။ ႁူႉယူႇၼႂ်းၸႂ်ဝႃႈ မၼ်းပဵၼ်တုၵ်ႉၶ ၼႆႉပဵၼ်တုၵ်ႉၶသဵတ်ႈၸႃႇ။ ႁူႉၸဵပ်း ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆ ၶူမ်းတႆႇ ၸိူဝ်းၼႆႉ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇၼၼ်ႉၵေႃႈ ပဵၼ်တုၵ်ႉၶ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ တီႈမၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆႉ ဢၼ်ႁပ်ႉယူႇၼၼ်ႉၵေႃႈ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်ႁၼ်ယူႇ တီႈမၼ်းၵိူတ်ႇၶိုၼ်ႈတီႈတူဝ်ၼၼ်ႉ ပဵၼ်တုၵ်ႉၶ။ ဢၼ်ႁူႉယူႇ တီႈမၼ်းၵိူတ်ႇၶိုၼ်ႈတီႈၸႂ်ၼၼ်ႉၵေႃႈ ပဵၼ်တုၵ်ႉၶ။ ဢၼ်ႁပ်ႉယူႇ တီႈမၼ်းၵိူတ်ႇၶိုၼ်ႈတီႈဝေႇတၼႃႇၼၼ်ႉၼႆႉၵေႃႈ ပဵၼ်တုၵ်ႉၶ။ ၼႆႉႁွင်ႉဝႃႈ ပဵၼ်တူဝ်တုၵ်ႉၶသဵတ်ႈၸႃႇသဵင်ႈသဵင်ႈ။ တူဝ်သမုတယသဵတ်ႈၸႃႇၼၼ်ႉလူးၼႆႉ ဢဝ်မႃးပဵၼ်တူဝ်ၵဝ် ၸဵပ်းႁူဝ် ၸဵပ်းမိုဝ်း ၸဵပ်းၶႃ ၸဵပ်းတူဝ် ၸဵပ်းတွင်ႉ ဢဵၼ်ၵူၼ်ႈ ဢဵၼ်ၶိုတ်ႈ ၸိူဝ်းၼႆႉ။ ဢၼ်ၼႆႉ ဢၼ်တီႈဝႃႈမၼ်း ႁူဝ်ၸဵပ်း ၶႃၸဵပ်း မိုဝ်းၸဵပ်း ၸိူဝ်းၼႆႉ တူဝ်ၸဵပ်း ၼင် လုၵ်ႇ ဢဵၼ် ၸိူဝ်းၼႆႉၸဵပ်း ၸႂ်ဢမ်ႇလီ ၸႂ်ၸဵပ်း ၵဝ်ၸဵပ်းၼႃႇ ၸိူဝ်းၼႆႉ ၼႆႉမၼ်းပဵၼ်တူဝ်ဢတ်ႉတ တီႈဢဝ်မၵ်းမၼ်ႈဝႃႈ ဢဝ်ယုၵ်ႉၶၼ်ႇထႃႇမႃးပဵၼ်ၶွင်မၼ်း ဢဝ်ဝိၺ်ႇၺႃႇၼၶၼ်ႇထႃႇမႃးပဵၼ်ၶွင်မၼ်း ဢဝ်ဝေႇတၼႃႇၼၶၼ်ႇထႃႇမႃးပဵၼ်ၶွင်မၼ်း ၼႆႉမၼ်းပဵၼ်တူဝ်သမုတယသဵတ်ႈၸႃႇ။ ဢၼ်ၼႆႉမၼ်းပဵၼ် ႁွင်ႉဝႃႈတူဝ်သမုတယသဵတ်ႈၸႃႇ ငဝ်ႈဢၵျွင်းတုၵ်ႉၶ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်ၽွၼ်းဢၵျူဝ်းတုၵ်ႉၶ ႁွင်ႉဝႃႈတုၵ်ႉၶသဵတ်ႈၸႃႇ။ ႁၼ်ၸဵပ်း ႁူႉၸဵပ်း ဢၼ်ႁပ်ႉၸဵပ်း ဢၼ်ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ၸိူဝ်းၼႆႉပဵၼ်တုၵ်ႉၶ။ ဢၼ်ဢဝ်ဝႃႈမႃးပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ပဵၼ်သမုတယ ပဵၼ်ငဝ်ႈဢၵျွင်းတုၵ်ႉၶ။ ၵမ်းၼႆႉ သမ်ႉတေတေႃႇတိုၵ်းသႂ်ႇၸိူင်ႉႁိုဝ်ၼႆ တေလႆႈႁႃႁဵတ်ႇႁႃငဝ်ႈဢၵျွင်း။ ပေႃးႁၼ်ယဝ်ႉၼႃႇ ႁဝ်းဝႃႈႁၼ်ႁဵတ်ႇႁႃငဝ်ႈဢၵျွင်းတုၵ်ႉၶယဝ်ႉ သမ်ႉတေလႆႈဢဝ်ႁဵတ်ႇႁႃငဝ်ႈဢၵျွင်းသုၶ တေႃႇတိုၵ်းသႂ်ႇ ၵေႃႈ ဢမ်ႇၸႂ်ႈတူဝ်ၵဝ် ၼၼ်ႉ ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ ၸဵပ်းၵႅၼ်ႇတူင်ႉတွၼ်ႈၼႆႉ သၢၼ်ႇၼႆႉ ပေႃးၵိူတ်ႇၶိုၼ်ႈၼႆႉ ယူႇဝိၺ်ႇၺၢၼ်ႇဝေႇတၼႃႇ ပဵၼ်တုၵ်ႉၶ။ ထမ်းမီးႁိုဝ်ႁၼ်ၼႆႉ မၼ်းသမ်ႉမႃးယဝ်ႉၶိုၼ်းတီႈၼႆႈ။ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်ၼႆႉ မၼ်းပဵၼ်တုၵ်ႉၶၵူၺ်း တီႈတူဝ်တီႈၸႂ်တီႈၸဵပ်းၼၼ်ႉ။ ဢၼ်ဝႃႈတူဝ်ၵဝ်ၸႂ်ၵဝ်ၸဵပ်းၵဝ်ၼႆႉ ဢမ်ႇမီး၊ တုၵ်ႉၶၼႆႉမီး ပဵၼ်တုၵ်ႉၶသဵတ်ႈၸႃႇမီး။ ထမ်းၸႂ်ႁူႉ ႁူႉဝႃႈတုၵ်ႉၶတီႈမၼ်းပေႃးၵိူတ်ႇၶိုၼ်ႈတီႈတူဝ်တီႈၸႂ်တီႈၸဵပ်းၼၼ်ႉ ပေႃးမၼ်းဢဝ်မႃးပဵၼ်တူဝ်မၼ်းၸႂ်မၼ်းၸဵပ်းမၼ်းၼၼ်ႉ ဢမ်ႇၸႂ်ႈ၊ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ဢတ်ႉတသမ်ႉဝႃႈၸႂ်ႈ ဢၼတ်ႉတသမ်ႉဝႃႈဢမ်ႇၸႂ်ႈၼႆႉ မၼ်းၵေႃႈႁႂ်ႈပွင်ႇၸႅင်ႈလႅင်းၸႂ်ၼႆႉၵူၺ်းၼင်ႇၵဝ်ႇ။ ဢဝ်တီႈဢၼ်ဢမ်ႇၸႂ်ႈၼၼ်ႉ တေႃႇတိုၵ်းသႂ်ႇတီႈဢၼ်ဝႃႈမၼ်းၸႂ်ႈၼၼ်ႉ။ ငဝ်ႈဢၵျွင်းမၼ်းၼၼ်ႉ မၼ်းပဵၼ် မၼ်းဢဝ် မၼ်းဝႃႈမၼ်းၸႂ်ႈၼၼ်ႉၼႃႇ ငဝ်ႈဢၵျွင်းတုၵ်ႉၶ။ ငဝ်ႈဢၵျွင်းသုၶၸိုင် ဢမ်ႇၸႂ်ႈၼၼ်ႉၼႃႇ။ ၸင်ႇလႆႈဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ မၼ်းပဵၼ်ဢၼတ်ႉတ။ ၵေႃႈဢဝ်ၼႆႉတေႃႇတိုၵ်းသႂ်ႇၵူၺ်းၼင်ႇၵဝ်ႇ။ ၼႆႉႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ ပဵၼ်သဵၼ်ႈတၢင်းမၵ်ႉ။ ပေႃးဝႃႈမၼ်းၸဵပ်းသုတ်းသဵင်ႈၵဵင်ႈႁၢႆၵႂႃႇ တုၵ်ႉၶသုတ်းသဵင်ႈၵဵင်ႈႁၢႆၵႂႃႇ ဢတ်ႉတတူၵ်းၵႂႃႇ ဝိၸိၵိတ်ႉသႃႇၵေႃႈတူၵ်းၵႂႃႇ ၼႆၵေႃႈ ၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇ။ ၶဝ်ႈၵႂႃႇတီႈပဵၼ်ၽလသမႃႇပတ်ႉ ၶဝ်ႈၵႂႃႇတီႈၼိရေႃးထသဵတ်ႈၸႃႇ ပိၵ်ႉဢပႄႇသီႇၽုမ်ႇမိ ပိုတ်ႇပတူၼိပ်ႉပၢၼ်ႇ ၼႆႉႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၵူၺ်းၵႃႈ ႁဝ်းဢမ်ႇလူဝ်ႇၵႂႃႇႁူႉလွင်ႈမၼ်းလၢႆ ၽူၼ်ဢၵျူဝ်းသုၶၼၼ်ႉ ႁဝ်းလူဝ်ႇႁဵတ်းႁဵတ်ႇႁႃငဝ်ႈဢၵျွင်းမၼ်းတိၵ်းတိၵ်း။ ၽူၼ်မၼ်းပဵၼ်ႁိုဝ် ပဵၼ်ၼင်ႇႁိုဝ် မိူၼ်ၸိူင်ႉႁိုဝ် ဢမ်ႇလူဝ်ႇၵႂႃႇႁူႉ ဢမ်ႇလူဝ်ႇၵႂႃႇဝူၼ်ႉလွင်ႈဢၼ်တီႈၽူၼ်မၼ်းတေၵိူတ်ႇၼၼ်ႉ။ ၵူၺ်းၵႃႈ လူဝ်ႇႁဵတ်းႁဵတ်ႇႁႃငဝ်ႈဢၵျွင်းမၼ်းၵူၺ်း၊ လူဝ်ႇတေႃႇတိုၵ်းသႂ်ႇႁဵတ်ႇႁႃငဝ်ႈဢၵျွင်းတုၵ်ႉၶၵူၺ်း။ ၼႆႉ ပေႃးယူႇယူႇၼႆႉ မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ် မၼ်းဢမ်ႇႁၼ်လၢႆလၢႆဢၼ် လၢႆလၢႆဢၼ်။ ပေႃးမၼ်းၼၵ်းၶိုၼ်ႈ ႁႅင်းၶိုၼ်ႈ ႁၢဝ်ႈၶိုၼ်ႈ ပေႃးႁဝ်းပွင်ႇၸႂ်ဝႃႈ ၸဵပ်းမၼ်းသုတ်းၼႆႉ တုၵ်ႉၶမၼ်းသုတ်းၼႆႉ ပေႃးၸဵပ်းသုတ်း တုၵ်ႉၶသုတ်း ဢတ်ႉတၶၢတ်ႇ ဝိၸိၵိတ်ႉသႃႇၵေႃႈၶၢတ်ႇ ၵေႃႈပိၵ်ႉဢပႄႇသီႇၽုမ်ႇမိၵမ်းလဵဝ် ၵေႃႈၶဝ်ႈၵႂႃႇတီႈပဵၼ်ၼိရေႃးထသဵတ်ႈၸႃႇၼၼ်ႉၵမ်းလဵဝ်။ ၼႆႉႁဝ်းမီးၺၢၼ်ႇပိင်ႇၺႃႇႁဝ်းလႄႈ ႁၼ်လီလီ ယဝ်ႉၵေႃႈ ဝူၼ်ႉႁႂ်ႈမၼ်းထုၵ်ႇထုၵ်ႇ ဝူၼ်ႉႁႂ်ႈမၼ်းမႅၼ်ႈမႅၼ်ႈ။ ၼႆႉၶိုဝ်းႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈမၼ်းၽဵင်ႇပဵင်းၵၼ်ၵႂႃႇၼႆ။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။